ၽႂ်ပႆႇမေႃ ၽႂ်ပႆႇလႆႈ ၽႂ်ပႆႇမေႃၼႆၵေႃႈ ႁဵတ်းၸွမ်းလႆႈၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးသွၼ်ၼႄလၢႆး ပိၼ်ႇမၢႆလပ်ႉၾဵတ်ႉပုၵ်ႉၼႆၶႃႈ။ လၢႆးမၢႆလပ်ႉၾဵတ်ႉပုၵ်ႉၼႆၶႃႈၼေႃႈ။ လၢႆးမၢႆလပ်ႉၾဵတ်ႉပုၵ်ႉၼႆၶႃႈၼေႃႈ။ ၽႂ်ပႆႇမေႃၼႆၵေႃႈ တူၺ်းၸွမ်းၵၼ်လႆႈၶႃႈ။ ႁႂ်ႈတူၺ်းဝီႇတီႇဢူဝ်ႇၼႆႉ ႁႂ်ႈသုတ်းၼႆၶႃႈၼေႃႈ။ ဢွၼ်တၢင်းသုတ်း ၶဝ်ႈၵႂႃႇၼႂ်းၾဵတ်ႉပုၵ်ႉၶဝ်ၵွၼ်ႇၼေႃႈ။ ယဝ်ႉၵေႃႈ လိူၼ်ႈလူင်းမႃးၶႃႈၼေႃႈ။ ၶဝ်ႈမႃးတီႈ သႅတ်ႉတိင်ႇ လႄႈၶႃႈၼေႃႈ။ ၶဝ်ႈမႃးတီႈ သႅတ်ႉတိင်ႇ ၼႆႉၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈၼႆႈ ထႅင်ႈၵမ်းၶႃႈၼေႃႈ။ ตั้งค่าความเป็นส่วนตัว ၼႆႉၶႃႈၼေႃႈ။ ၶဝ်ႈမႃးတီႈၼႆႈၶႃႈၼေႃႈ။ การตั้งค่า ၼႆႉၶႃႈၼေႃႈ။ ယဝ်ႉၵေႃႈ လိူၼ်ႈလူင်းမႃးၶႃႈၼေႃႈ။ ယဝ်ႉၵေႃႈ ၶဝ်ႈတီႈၼႆႈၶႃႈၼေႃႈ။ ตั้งค่าความเป็นส่วนตัว ၼႆႉၶႃႈၼေႃႈ။ ပႆႇၸႂ်ႈၶႃႈ။ ၶႃႈၼေႃႈ။ การรักษาความปลอดภัยและการเข้าสู่ระบบ ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ လိူၼ်ႈလူင်းမႃး ယဝ်ႉၵေႃႈ တေမီးႁၢင်ႈမၢၵ်ႇ တေမီးႁၢင်ႈမၢၵ်ႇသေႃး မၼ်းတေမီးႁၢင်ႈၵၢၵ်ႇသေႃးၼႆႉၶႃႈၼေႃႈ။ เปลี่ยนรหัสผ่าน ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ထႅဝ်ၼိူဝ်ၼႆႉ ႁႂ်ႈႁဝ်း ထႅဝ်ၼိူဝ်ၼႆႉ ႁႂ်ႈႁဝ်းသႂ်ႇမၢႆလပ်ႉ ဢၼ်ႁဝ်းတိုၵ်ႉၸႂ်ႉယူႇၼႆႉၶႃႈၼေႃႈ။ သွင်ထႅဝ်ၼႆႉ ႁႂ်ႈပဵၼ်မၢႆလပ်ႉမႂ်ႇၼႆႉၶႃႈၼေႃႈ။ ထႅဝ်ၼႆႉ ႁႂ်ႈမၼ်းမိူၼ်ၵၼ်ၼႆႉၶႃႈၼေႃႈ။ ယႃႇပေသႂ်ႇငၢႆႈၼႃႇပူၼ်ႉၼႆႉၶႃႈၼေႃႈ။ ယႃႇပေသႂ်ႇတူဝ်ၼပ်ႉလၢႆလၢႆၵူၺ်း၊ ႁႂ်ႈသႂ်ႇတူဝ်လိၵ်ႈႁေ တူဝ်ၼပ်ႉႁေၼႆႉၶႃႈၼေႃႈ။ ယႃႇပေသႂ်ႇငၢႆႈၼႃႇပူၼ်ႉတီႈၼႆႉၶႃႈၼေႃႈ။ ႁႂ်ႈမၼ်း ၼင်ႇႁိုဝ်ပိူၼ်ႈပေႃးတေလၢမ်းယၢပ်ႇၼၼ်ႉၼႆႉၶႃႈၼေႃႈ။ ၵမ်းၶႃႈ တေသႂ်ႇမၢႆလပ်ႉၵမ်းၶႃႈၼေႃႈ။ ၼႆႉၶႃႈၼေႃႈ သႂ်ႇမၢႆလပ်ႉယဝ်ႉၼႆၵေႃႈ သႂ်ႇမၢႆလပ်ႉယဝ်ႉၵေႃႈ อัปเดตรหัสผ่าน ၼႆၶႃႈၼေႃႈ။ อัปเดตรหัสผ่าน ၼႆၶႃႈၼေႃႈ။ ပေႃးသႂ်ႇယဝ်ႉမူတ်းယဝ်ႉၵေႃႈ ၼဵၵ်းပၼ်ၵၼ်ၼႆၶႃႈၼေႃႈ။ မၢႆလပ်ႉတၢင်းၼိူဝ်ၼႆႉ မၼ်းထုၵ်ႇတွင်ႈၼႆၶႃႈဝႃႈၼေႃႈ။ ၵမ်းၶႃႈ။ ၼႆႉၶႃႈၼေႃႈ။ ပေႃးဝႃႈမၼ်းထုၵ်ႇတွင်ႈၼႆၵေႃႈ မၼ်းတေလၢႆၵၼ်လဵဝ်ၼႆၶႃႈၼေႃႈ။ မၼ်းတေၶဝ်ႈမႃးၼႃႈၼႆႉၶႃႈၼေႃႈ၊ ႁႂ်ႈႁဝ်းလိူၵ်ႈထႅဝ်တႂ်ႈၵေႃႈလႆႈ ထႅဝ်ၼိူဝ်ၵေႃႈလႆႈၼႆၶႃႈၼေႃႈ။ ตรวจหาอุปกรณ์อื่นๆ เราจะช่วยตรวจสอบว่าคุณเข้าสู่ระบบจากที่ไหนขณะนี้ ယဝ်ႉၵေႃႈ ดำเนินการၶႃႈၼေႃႈ၊ ယဝ်ႉၵေႃႈ လဵၵ်ႈပၼ်ၼႆၶႃႈၼေႃႈ၊ တူဝ်လိၵ်ႈ 3 ၼႆၶႃႈၼေႃႈ။ ယဝ်ႉၵေႃႈ မီးၼင်ႇၼႆၵူၺ်းၶႃႈ။ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ် သင်ၶႃႈသေၵမ်းၶႃႈၼေႃႈ မႂ်ႇသုင်ၶႃႈ။